ပေႃႈဢွၵ်ႇပေႃႈၸႂ် ၺွပ်းၵၼ်ႉလုၵ်ႈယိင်း ပဵၼ်ယေႃးၵႃႇၶၢဝ်းႁိုင်သေ ဢဝ်ႁဵတ်းမေး ၸိူင်ႉၼႆၵေႃႈမီးယူႇၶႃႈၼေႃႈ ပီႈၼွင်ႉႁဝ်းၶဝ်။ ပေႃးပဵၼ်ပီႈၼွင်ႉႁဝ်းၶဝ်ၶႃႈလူး ၸွင်ႇတေႁဵတ်းလႆႈယူႇၶႃႈႁႃႉ။ လုၵ်ႈယိင်းတူဝ်ၵဝ်ႇၼႆႉ သမ်ႉပၢႆမီးဝႆႉတၢင်းပဵၼ်ထႅင်ႈ။ လွင်ႈတၢင်းဢၼ်ၼႆႉတႄႉၵေႃႈ လႆႈပဵၼ်ၵႂႃႇတီႈၼႂ်းၸႄႈတွၼ်ႈၵဵင်းမႂ်ႇၵူၺ်းၶႃႈၼႃႇ။ မီးပေႃႈလုင်းၵေႃႉၼိုင်ႈ ယွၼ်ႉပႅတ်ႈမေးၼၢင်းၵႂႃႇႁိုင်ယဝ်ႉသေလႄႈ လႆႈၶၢတ်ႇလွင်ႈမီးသႅၵ်ႉၸိူင်ႉၼၼ်ၶႃႈၼေႃႈ။ ၵမ်းၼၼ်ႉၵေႃႈ ၶိုၼ်းၺွပ်းၵၼ်ႉၸၼ်လုၵ်ႈယိင်းတႄႉတႄႉ ဢႃႇယုလႆႈ 20 ပီ ႁဵတ်းယူႇၵိၼ်မိူၼ်ၼင်ႇၽူဝ်မေးၼႆၶႃႈ။ မိူဝ်ႈဢၼ်ၽၢႆႇတၢင်းၸုမ်းၸွႆႈထႅမ်တူင်ႇၵူၼ်းလုၵ်ႈဢွၼ်ႇလႄႈၼၢင်းယိင်းၶဝ် လႆႈႁပ်ႉတိူင်ႇလၢတ်ႈယဝ်ႉသေ ၶဝ်ၵေႃႈၸင်ႇလႆႈလူင်းပိုၼ်ႉတီႈ ၵႂႃႇၵူတ်ႇထတ်းတူၺ်းၶႃႈဢေႃႈ။ မိူဝ်ႈၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် လႆႈလူင်းၵူတ်ႇထတ်းတူၺ်းၼၼ်ႉ လႆႈႁူပ်ႉႁၼ်ဝႃႈ ပေႃႈလုင်းၵေႃႉၼႆႉ ပဵၼ်ၵူၼ်းၶၢႆၶဝ်ႈၽၵ်းလႄႈ ပဵၼ်ၵူၼ်းၵျိူၵ်ႈၵိၼ်လဝ်ႈၼႃႇ။ ပေႃးမဝ်းမႃးသမ်ႉ မီးဢၵျၢင်ႉပေႃႉထုပ်ႉမေးလႄႈ ႁဵတ်းၼၼ်သေ မေးမၼ်းၸၢႆး လႆႈပၢႆႈပႅတ်ႈၶႃသွင်ၵေႃႉပေႃႈလုၵ်ႈ။ တီႈႁွင်ႈၶၼ်ၼၼ်ႉ ၵိုတ်းပေႃႈလုင်းလႄႈ တင်းလုၵ်ႈယိင်းသွင်ၵေႃႉၵူၺ်း ယူႇၵိၼ်ၸွမ်းၵၼ်ၼႆၶႃႈ။ ၶႃသွင်ၵေႃႉပေႃႈလုၵ်ႈ ယူႇၵိၼ်ၸွမ်းၵၼ်ၼႆႉၵေႃႈ ဢမ်ႇမိူၼ်ပေႃႈတင်းလုၵ်ႈသေဢိတ်း မိူၼ်ၽူဝ်လႄႈမေးၵူၺ်းၼႆၶႃႈဢေႃႈ။ လုၵ်ႈယိင်းၼႆႉသမ်ႉ ပဵၼ်ဝႆႉတၢင်းပဵၼ်ထူၺ်ႈၸႂ်ၵၢပ်ႈ ထူၺ်ႈၸႂ်ယၢပ်ႇ ဢမ်ႇမီးဢဵၼ် ဢမ်ႇမီးႁႅင်း ဢမ်ႇၸၢင်ႈၵႂႃႇႁဵတ်းၵၢၼ်သင်လႆႈ။ ၵမ်းၼၼ်ႉ မီးပေႃႈလုင်းၵေႃႉလဵဝ်ၵူၺ်း ဢၼ်လႆႈႁႃႁဵတ်းၵၢၼ်သေ လဵင်ႉလူတူၺ်းထိုင်လုမ်းလႃးမၼ်းၼၢင်း။ ဢိင်ၼိူဝ်ပေႃႈလုင်းၼႆႉသမ်ႉ ၶၢတ်ႇလွင်ႈမီးသႅၵ်ႉႁိုင်ယၢဝ်းၼၢၼ်း သမ်ႉၵုမ်ႇလႆႈႁဵတ်းၵၢၼ်လဵင်ႉလုၵ်ႈ တူၺ်းထိုင်လုမ်းလႃးလုၵ်ႈၵူၺ်းလႄႈ ၼင်ႇႁိုဝ်တေပဵၼ်လွင်ႈလူတ်းယွမ်း လွင်ႈသုၵ်ႉၸႂ်ၼၼ်ႉ ၺွပ်းလုၵ်ႈႁဵတ်းမေးၶိုၼ်းၸိူင်ႉၼႆၶႃႈဢေႃႈ။ ၵူၼ်းၼႂ်းဝၢၼ်ႈၶႂ်ႈလၢတ်ႈၼႄဝႃႈ မိူဝ်ႈပေႃႈလုင်းၼႆႉၵႂႃႇႁဵတ်းၵၢၼ်ၼၼ်ႉ ယွၼ်းၸွႆႈတူၺ်းထိုင်လုမ်းလႃးပၼ် ၵေႃႉပဵၼ်လုၵ်ႈယိင်းယူႇ။ ၵူၺ်းၵႃႈမၼ်းၸၢႆးဢမ်ႇၽွမ်ႉလႃးလႃး သမ်ႉပၢႆၶႅၼ်ၵူၼ်းၼႂ်းဝၢၼ်ႈပႃးထႅင်ႈၵွၼ်ႇၼႆၶႃႈ။ ယိင်းသၢဝ်ၵေႃႉၼႆႉ ၵွပ်ႈလႆႈယူႇၸွမ်းပေႃႈႁဵတ်းလွင်ႈၸိူင်ႉၼၼ်တေႃႇမၼ်းၼၢင်းလႄႈ မၼ်းၼၢင်းဢမ်ႇၶႂ်ႈသိုပ်ႇၶီးၸႂ်လူးၵွၼ်ႇၼႆၶႃႈ။ မၼ်းၼၢင်းၶႂ်ႈလၢတ်ႈၼႄဝႃႈ မီးၼင်ႇပွင်ၼိုင်ႈ ယိင်းသၢဝ်ဢဝ်မိတ်ႈသေ ဢၢင်ႈၵႂႃႇၶႃႈႁႅမ်ပေႃႈမၼ်းတၢႆၶိုၼ်းလႄႈ ၵူၺ်းၵႃႈယွၼ်ႉဢမ်ႇမီးဢဵၼ်မီးႁႅင်းသေ ဢမ်ႇပေႉႁႅင်းပေႃႈၶဝ်လႆႈလႄႈ ပေႃႈၶဝ်ၵေႃႈၸင်ႇလႆႈၺွပ်းဢဝ်မိတ်ႈၼၼ်ႉထိုမ်ႈပႅတ်ႈၼႆၶႃႈဢေႃႈ။ ၵူၼ်းၼႂ်းဝၢၼ်ႈၶဝ်လႆႈႁူႉႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈတိူင်ႇလၢတ်ႈၽၢႆႇတၢင်းၽူႈမီးပုၼ်ႈၽွၼ်းသေ မိူဝ်ႈလဵဝ်ပေႃႈလုင်းၵေႃႉၼႆႉၵေႃႈ ထုၵ်ႇၺႃးတီႉၺွပ်းဝႆႉယဝ်ႉ တေဢဝ်တၢင်းၽိတ်းၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးဝႆႉၼၼ်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ပီႈၼွင်ႉၶဝ်မီးတၢင်းႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ပီႈၼွင်ႉၶဝ်ၶႃႈလူး ၸွင်ႇမီးၵၢင်ၸႂ် ဢၼ်ၶႂ်ႈဢဝ်လုၵ်ႈႁဵတ်းၽူဝ်ႁဵတ်းမေးၶိုၼ်းယူႇၶႃႈႁႃႉ။ ၼင်ႇႁိုဝ်တေလႆႈႁူႉႁၼ်လႄႈၾၢင်ႉၵၼ်ၼၼ်ႉၵေႃႈ ၶႅၼ်းတေႃႈသိုပ်ႇပိုၼ်ၽႄႈသျႄးပၼ်ၵႂႃႇသေၵမ်းၶႃႈဢေႃႈ။ ယိၼ်းၸူမ်းၶႃႈ မႂ်ႇသုင်တင်းသဵင်ႈၶႃႈ။